ၵေႃႈ လႆႈၸိုဝ်ႈမၼ်းၵူၺ်း။ ပႃႇတီႇမႂ်ႇသုင်ၸိုင်ႈတႆး တေႃႇႁႂ်ႈလႆႈမိူင်းယႂ်ႇၵႂႃႇၼႆၵေႃႈ လႆႈၸိုဝ်ႈမၼ်းၵူၺ်း။ ၵမ်းလိုၼ်းသုတ်းမႃး မၼ်းပဵၼ်ယိူဝ်ႇ တီႈဢၼ်သိုၵ်းမၢၼ်ႈဝၢင်းၽႅၼ်လႄႈ မိူင်းၶႄႇၶဝ်ဝၢင်းၽႅၼ် ၸူဝ်ႈလုၵ်ႈပၢၼ်လၢၼ်ႁဝ်းၼၼ်ႉ တေပဵၼ်ၶီႈၶႃႈၶဝ်ၵႂႃႇတႄႉတႄႉၼေႃႈ။ ယွၼ်ႉၼၼ်လႄႈ တွင်းဝႃႈ ၵမ်းၼႆႉ တၢင်းၼႃႈၼႆႉ ပေႃးဝႃႈ ၵူဝ်းၵၢင်ႉၼႆႉ မၼ်းတေထွမ်ႇၶႄႇၼမ်လိူဝ်ပိူၼ်ႈၼေႃႈ၊ ၵူဝ်းၵၢင်ႉၼႆႉ မၼ်းတေထွမ်ႇၶႄႇၼမ်လိူဝ်ပိူၼ်ႈ။ ၸိူင်ႉဝႃႈၼႆ မၼ်းၶတ်းၸႂ်ဢဝ်ၸႂ်ၶႄႇ ၼင်ႇႁိုဝ်ၶႄႇတေဢမ်ႇၸႂ်ႉမၼ်းထွႆ။ ပေႃးၶႄႇပၼ်ႁႅင်းမၼ်းယူႇ ပေႃးၼႆၸိုင် ၵူတ်ႉၶၢႆသႅၼ်ဝီၼၼ်ႉ မၼ်းတေဢမ်ႇၸၢင်ႈထွႆ ပေႃးၶႄႇပၼ်ႁႅင်းမၼ်းၶႃႈၼႃႇ။ တႃႇႁႂ်ႈသိုၵ်းမၢၼ်ႈတေၵႂႃႇမၢင်ႉတႄႉတႄႉၵေႃႈ ဢမ်ႇၸၢင်ႈမၢင်ႉ ယွၼ်ႉဝႃႈ ၶႄႇၼႆႉ မၼ်းသင်ႇသိုၵ်းမၢၼ်ႈလႆႈၶႃႈလူး။ မၼ်းသင်ႇသိုၵ်းမၢၼ်ႈလႆႈ။ ပေႃးသူၵႂႃႇမၢင်ႉ ၵူဝ်းၵၢင်ႉ ႁဝ်းတေဢဝ်လၢႆလၢႆၸုမ်းၼႆႉ ႁူမ်ႈၵူဝ်းၵၢင်ႉသေ ၶိုၼ်းမၢင်ႉမႂ်း မႃၼမ်ႉၵူႈတူဝ်ၼႆႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းယူႇတီႈၶႄႇၵူၺ်းဝႃႈ ၵူဝ်းၵၢင်ႉတေထွႆဢမ်ႇထွႆၼေႃႈ။ ၵူၺ်းၵႃႈ TNLA ၼႆႉ တင်း SSPP ၼႆႉၵေႃႈ မၼ်းၵေႃႈယူႇတီႈၶႄႇတင်းၼႆႉၵေႃႈၼႃႇ။ ပေႃးၶႄႇဝႃႈ ဢိူဝ်ႈ သူထွႆပၼ်ၼႄ ၵၢၼ်ၵႃႉၵၢၼ်ၶၢႆ ၼင်ႇႁိုဝ်တေၵႂႃႇလႆႈလီ ဢၼ်ၼၼ်ႉၵေႃႈ ၶဝ်ၵေႃႈၸၢင်ႈထွႆ၊ မၼ်းၶိုၼ်ႈယူႇတီႈၶႄႇ မၼ်းၶိုၼ်ႈယူႇတီႈမၢၼ်ႈၼေႃႈ။ မၢၼ်ႈၼႆႉ မီးႁႅင်းတႃႇတေလဵပ်ႈႁႂ်ႈ TNLA ထွႆလႆႈ၊ မၢၼ်ႈၼႆႉ မီးႁႅင်းပဵင်းပေႃးတႃႇတေလဵပ်ႈ SSPP ထွႆလႆႈ ဢၼ်ၼႆႉ ၶၢဝ်းယၢမ်းမိူဝ်ႈလဵဝ်။ ပေႃးမၼ်းၵႂႃႇလဵပ်ႈ SSPP ၵိူတ်ႇပဵၼ်ပၢင်တိုၵ်းၵၼ်ၶိုၼ်ႈမႃး SSPP တင်းၶၢင် KIA ၼႆႉ ၶဝ်ႁူမ်ႈမိုဝ်းၵၼ်ယဝ်ႉ မိူဝ်ႈလဵဝ် ၼႂ်းၵၢၼ်သိုၵ်း တေပဵၼ် တေၶဝ်ႈတၢင်းၶၢင် KIA ထႅင်ႈ။ ၵမ်းၼႆႉ ၶၢင် KIA သမ်ႉ ႁူမ်ႈမိုဝ်းၵၼ်ဝႆႉတင်း PDF ၸင်ႇဝႃႈ ဢၼ်ၼႆႉ တေပဵၼ်ႁႅင်းလွင်ႈသၢမ်ၽၢႆႇ ၶိုၼ်ႈမႃးမၢင်ႉသိုၵ်းမၢၼ်ႈထႅင်ႈတၢင်းၼိုင်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ မၢၼ်ႈၼႆႉ မၼ်းၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ မၼ်းတေလွၵ်ႇႁႄ ယွၵ်ႇႁႄ ၸႂ်ႉၶႄႇၼႆႉ မိပ်ႇၵူၺ်း။ ႁႂ်ႈပေႃးဝႃႈ ဢဝ်ႁႅင်းသိုၵ်းၶဝ်ႈၵႂႃႇတိုၵ်းလႄႈ မၼ်းတေပႆႇပဵင်းပေႃး ၼႂ်းၶၢဝ်းယၢမ်းမိူဝ်ႈလဵဝ် သိုၵ်းမၢၼ်ႈၼႆႉ မၼ်းၵဵပ်းသိုၵ်းၵႂႃႇၵေႃႈ မၼ်းလႆႈတႄႉလႆႈၽွင်ႈဢေႃႈၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်မၼ်းၵဵပ်းၵႂႃႇႁႄလႄႈ သွၼ်ၵၢၼ်သိုၵ်းၸိူဝ်းၼၼ်ႉ သင်ဝႃႈၶဝ်ႈၵႂႃႇၵေႃႈ မၼ်းပဵၼ်တႃႇၸႃႉမၢႆမႅၼ်ႈပိူၼ်ႈၵူၺ်း။ ယွၼ်ႉပိူဝ်ႈၶဝ်ဢမ်ႇမီးတူဝ်ထူပ်းၼႂ်းၵၢၼ်တိုၵ်းၼႃႇ မၼ်းတိုၵ်ႉၵႂႃႇသွၼ်ယဝ်ႉဝႆႉၶႃႈၼေႃႈ။ တႄႇဝႃႈ သိုၵ်းမၢၼ်ႈၼႆႉ မၼ်းတေၸၼ်ၶၢဝ်းယၢမ်းၵႂႃႇ ႁႂ်ႈမၼ်းလႆႈႁိုင်လိူဝ်ၼႆႉၼေႃႈ။ ပေႃးဝႃႈမၼ်းၸၼ်ၶၢဝ်းယၢမ်းၵႂႃႇလႆႈႁိုင်လိူဝ်သေၼႆႉၼႆ မၼ်းတေၶႂၢၵ်ႈဢႃႇၼႃႇမၼ်းလႆႈၼႃႇ။ မိူဝ်ႈလဵဝ်ၼႆႉ သိုၵ်းမၢၼ်ႈၼႆႉ ဢၼ်ပဵၼ်ၽူႈၶဵၼ်ဢၼ်ယႂ်ႇလူင်မၼ်းလႄႈ မၼ်းပႆႇပၢၵ်ႈလႆႈၼႆႉ မၼ်းပႃးဝႆႉ PDF ၸုမ်းၼိုင်ႈ။ PDF ၼႆႉ သင်သေဝႃႈ ၶဝ်မီးငဝ်ႈၸိုင်ႈလီလီ တိတ်းၸပ်းမိူင်းလႂ်မိူင်းၼိုင်ႈ PDF ၼႆႉ တေၵႅၼ်ႇၶႅင်လိူဝ်ၵူႈၸၢဝ်းၶိူဝ်းၶႃႈၼေႃႈ။ ယွၼ်ႉပိူဝ်ႈမၼ်းပဵၼ်ၸၢဝ်းၶိူဝ်းမၢၼ်ႈၼေႃႈ သုၼ်ႇယႂ်ႇ။ ၵမ်းၼႆႉ မၢၼ်ႈတေႃႇမၢၼ်ႈၵၼ် မၼ်းႁူႉႁၼ်ၼွၵ်ႈႁၼ်ၼႂ်းၵၼ်ၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ သိုၵ်းမၢၼ်ႈ ဢၼ်ဢမ်ႇႁၼ်လီၼိူဝ်မိၼ်းဢွင်ႇလႅင်ႇၸိူဝ်းၼႆႉၵေႃႈ တေၶဝ်ႈမႃးႁူမ်ႈ PDF ၵေႃႈ တေပဵၼ်လႆႈ။ ယွၼ်ႉၼၼ်လႄႈ တွင်းဝႃႈ ဢၼ်မိူဝ်ႈလဵဝ်ၼႆႉ ဢၼ်သိုၵ်းမၢၼ်ႈၵူဝ်ၼႆႉ မၼ်းၵူဝ် PDF လႆႈတီႈ လႆႈငဝ်ႈၸိုင်ႈၼေႃႈ လႆႈတီႈလႆႈသဵင်ႈဝႃႈ ပေႃးၸွမ်းလႅၼ်လိၼ်သေတီႈတီႈၼႆႉ ပေႃးဝႃႈ PDF ၶဝ်လႆႈ မၼ်းၵေႃႈတေပဵၼ်ၽွၼ်းလီတႃႇၶဝ် တေသၢင်ႈဢဵၼ်ႁႅင်းၶဝ် တႃႇတေသၢင်ႈၶိူင်ႈလၢၵ်ႈၼၢၵ်ႈၶဝ်။ ပေႃးမႃးတူၺ်းၼႆႉ ၸုမ်းယိပ်းၵွင်ႈၵၢင်ႇ ဢၼ်မေႃႁဵတ်းၶိူင်ႈလၢၵ်ႈၼၢၵ်ႈ ဢွၵ်ႇႁင်းၵူၺ်း ပဵၼ်သုၼ်ႇယႂ်ႇၼႆႉ မၼ်းတေပဵၼ် PDF ၶႃႈ။ ယွၼ်ႉပိူဝ်ႈ PDF ၶဝ်ၼႆႉ ၶဝ်ယဝ်ႉၽၢႆႇပၢႆးသၢႆႉၼေႃႈ မိူၼ်ၸိူင်ႉၼင်ႇၶူင်း မိူၼ်ၸိူင်ႉၼင်ႇႁဵတ်းလူတ်ႉႁဵတ်းၵႃး ၶဝ်ၸိူဝ်းၼႆႉ ၶဝ်လႆႈႁဵၼ်းမႃးၶႃႈၼေႃႈ ၽၢႆႇဢိၼ်ႇၸိၼ်ႇၼီႇယႃႇၼၼ်ႉၶႃႈၼေႃႈ။ ၽၢႆႇ PDF ၶဝ်ၼႆႉ ၶဝ်လႆႈႁဵၼ်းႁူႉၽၢႆႇၼႆႉၼမ်။ ၵမ်းၼႆႉ မိူၼ်ၸိူင်ႉၼင်ႇ သိုၵ်းမၢၼ်ႈမၢင်သုၼ်ႇ ဢၼ်ႁၼ်လီလွၵ်းလၢႆးႁဵတ်းသၢင်ႈ မိၼ်းဢွင်ႇလႅင်ႇၸိူဝ်းၼၼ်ႉၼႆႉ ဢၼ်မေႃႁဵတ်းမၢၵ်ႇၵွင်ႈမၢၵ်ႇၵၢင်ႇ မၢၵ်ႇတႅၵ်ႇဝႃႈသင်ဝႃႈၸိူဝ်းၼၼ်ႉ ၸရူတ်ႇဝႃႈသင်ဝႃႈၸိူဝ်းၼၼ်ႉ ၶဝ်ႈၵႂႃႇပၼ်တၢင်းႁူႉၶွင် PDF ၶဝ်ၵေႃႈ မၼ်းၵေႃႈမီးမႃးၼေႃႈ။ ယွၼ်ႉၼၼ်လႄႈ တွင်းဝႃႈ သိုၵ်းမၢၼ်ႈၼႆႉ ပေႃးလႆႈထုပ်ႉၸုမ်းလႂ်တႄႉတႄႉၼႆ မၼ်းလဵဝ်လႆႈၸႂ်ယႂ်ႇၶႄႇၵူၺ်း။ ပေႃးဢဝ်တူဝ်မၼ်းၶဝ်ႈထုပ်ႉတႄႉတႄႉၼႆ မၼ်းပႆႇၸၢင်ႈၼႃႇ။ ပေႃးဢဝ်တူဝ်မၼ်းၶဝ်ႈထုပ်ႉတႄႉတႄႉၼႆ ပေႃးၶႄႇဢမ်ႇႁၼ်လီတီႈသိုၵ်းမၢၼ်ႈႁဵတ်းၼႆ ၶႄႇၼႆႉ တေပွႆႇၸၢဝ်းၶိူဝ်းၶိုၼ်း ၸုတုမ်မၼ်းၶိုၼ်း။ ၵူၺ်းၵႃႈ ပေႃးၶႄႇႁၼ်လီဝႃႈ ဢၼ်သိုၵ်းမၢၼ်ႈႁဵတ်းၼႆႉ ၸိုဝ်ႈၸႂ်ႈယဝ်ႉ ၸၢဝ်းၶိူဝ်းၸိူဝ်းၼႆႉ လႆႈထွႆဢႃႈ။ မိူဝ်ႈၼၼ်ႉ ၶႄႇၵေႃႈ လႆႈထုပ်ႉပၼ်သိုၵ်းမၢၼ်ႈတဵမ်တီႈၼေႃႈ။ လွင်ႈယႂ်ႇၼႆႉ မိူဝ်ႈလဵဝ်ၼႆႉ တရူၼ်းၶႃႈလူးၼႃႇ၊ ဢမ်ႇၸႂ်ႈၵွင်ႈၵႃႈႁႅင်းၵူၼ်းၵူၺ်းၼႃႇ၊ ဝႃႈမၼ်းတရူၼ်း မၼ်းမီးၼမ်။ တရူၼ်းၼႆႉ မၼ်းႁဵတ်းႁၢႆႉလႆႈသုင် ႁဵတ်းႁၢႆႉလႆႈသုင်ၼေႃႈ၊ ႁဵတ်းႁၢႆႉၽူႈၶဵၼ်လႆႈၼမ်။ လိူဝ်ၼၼ်ႉၵေႃႈ ႁႅင်းၵူၼ်းၼၼ်ႉ မၼ်းတၢႆဢေႇၼေႃႈ၊ ပေႃးၸႂ်ႉတရူၼ်းၼၼ်ႉၶႃႈၼေႃႈ။ တႄႇဝႃႈ မိူဝ်ႈလဵဝ်ၼႆႉ မၼ်းပဵၼ်ၵၢပ်ႈပၢၼ်တရူၼ်း။ ႁဝ်းတေလႆႈႁၼ်ၵူႈမိူင်းမိူင်း တီႈၶဝ်တိုၵ်းၵၼ်ၼႆႉ ၸႂ်ႉတရူၼ်းပဵၼ်ယႂ်ႇၶႃႈ။ ဢၼ်ႁဝ်းၶႃႈမႃးတူၺ်းဝႃႈ ဢမေႇရိၵၢၼ်ႇၼႆႉ ၵႅၼ်ႇၶႅင်ၼႃႇ မၢႆၼိုင်ႈၶွင်ၵမ်ႇၽႃႇဢေႃႈ။ ယွၼ်ႉပိူဝ်ႈ ဢမေႇရိၵၢၼ်ႇၼၼ်ႉ မၼ်းမီးၶီႇပၼႃးဝုတ်ႉ မီးဢၼ်ႁဵတ်းၵၢင်တၢင်းၵၢင်ႁၢဝ် လၢႆၸိူဝ်ႉလၢႆသႅၼ်းၶႃႈၼေႃႈ၊ မီးၶိူင်ႈမိၼ်။ ၵူၺ်းၵႃႈ ဢၼ်ၸိူဝ်းၼႆႉ မၼ်းပဵၼ်ဢၼ်ၵႃႈယႂ်ႇၶၼ်လူင် လၵ်းလၢႆလၢၼ်ႉ လၢႆလၢႆၵႃႈၶၼ်မၼ်းၼေႃႈ၊ ၼပ်ႉပဵၼ်တေႃႇလႃႇမၼ်းၶႃႈၼေႃႈ။ ယွၼ်ႉၼၼ်လႄႈ တွင်းဝႃႈ ဢမေႇရိၵၢၼ်ႇၼႆႉ ယင်းလႆႈယွၼ်းတၢင်းၸွႆႈထႅမ်တီႈယူႇၶရဵၼ်းၼေႃႈ။ ယွၼ်ႉပိူဝ်ႈယူႇၶရဵၼ်းၼႆႉ ၸႂ်ႉတရူၼ်း မေႃႁဵတ်းတရူၼ်းဢွၵ်ႇႁင်းၵူၺ်း။ ယွၼ်းတၢင်းၸွႆႈထႅမ်ပိင်ႇၺႃႇ တီႈယူႇၶရဵၼ်း ႁႂ်ႈယူႇၶရဵၼ်းၼႆႉ ၶဝ်ႈၸွႆႈပၼ်တၢင်းတႃဝၼ်းဢွၵ်ႇၵၢင်ၼႃႇ။ ဢမ်ႇဝႃႈတေပဵၼ်သႃႇဢူႇၶဝ်ၼႆႉ UAE ၶဝ်ၼႆႉ ၶူႇဝဵတ်ႉၶဝ်ၼႆႉ ပႃႇရဵၼ်းၶဝ်ၼႆႉ လၢႆလၢႆမိူင်း ယူႇၶရဵၼ်းၼႆႉ ပွႆႇၵူၼ်းၵႂႃႇ မွၵ်ႈ 200 ၵေႃႉၼေႃႈ၊ ၵူၼ်းမီးပိင်ႇၺႃႇ ဢၼ်လူင်ႉလႅၼ်ႇၽၢႆႇတရူၼ်းၼႆႉၶႃႈၼႃႇ။ တႄႇဝႃႈ ႁဝ်းၶႃႈႁၼ်ဝႃႈ ဢမေႇရိၵၢၼ်ႇၼႆႉ ယိင်ႈယႂ်ႇမွၵ်ႈၵႃႈႁိုဝ် မၼ်းၵေႃႈယင်းလႆႈၸႂ်ယႂ်ႇတရူၼ်းၶႃႈၼႃႇ။ ယွၼ်ႉပိူဝ်ႈမိူဝ်ႈလဵဝ်ၼႆႉ တရူၼ်းၼႆႉ ၵႃႈၶၼ်မၼ်းပေႃး ပေႃးဝႃႈတၢင်းႁဵတ်းႁၢႆႉမၼ်းၼႆႉ မၼ်းၵေႃႈႁဵတ်းႁၢႆႉလႆႈသုင် ယွၼ်ႉပိူဝ်ႈမၼ်း မၼ်းၶႂ်ႈလႃးမႃးၼႂ်းၼႃႈတီႈ ၼႂ်းၶူဝ်လမ်ၼႆႉ မၼ်းပဵၼ်ငဝ်ႈငုၼ်းၶွင်သိုၵ်းမၢၼ်ႈ တၢင်းမိူင်းတႆးပွတ်းၸၢၼ်း တီႈၼိုင်ႈဢေႃႈၶႃႈလူး ၶူဝ်လမ်ၼႆႉၼႃႇ။ RCSS ၼႆႉ ၶဝ်ႈမိူဝ်းတီႈၶူဝ်လမ်ၶႃႈၼႃႇ။ ပေႃးၸိူင်ႉၼၼ်ၼႆ RCSS ၼႆႉ မၼ်းၶႂ်ႈပူၼ်ႉၼႃႈတီႈမႃးယဝ်ႉ မၢၼ်ႈၵေႃႈ ၸင်ႇလႆႈဝႃႈ ဢဝ်ၶိူင်ႈမိၼ်ၼႆႉမႃးလွၵ်ႇ။ သင်ဝႃႈ သိုၵ်းမၢၼ်ႈၼႆႉ ဢဝ်ၶိူင်ႈမိၼ်ပွႆႇပၼ် RCSS ၼႆ ဝၼ်းၼၼ်ႉၼႆ ပၢင်တိုၵ်းမၼ်းတေလုၵ်ႉၵူႈတီႈဢႃႈ ၼႃႇ။ ယွၼ်ႉပိူဝ်ႈမၼ်းပဵၼ်ၵူၼ်းလူင်ၶွင်မၼ်းၶႃႈၼႃႇ။ ၸဝ်ႈၸွမ်သိုၵ်းလူင် ၸဝ်ႈသိုၵ်းၵမ်းလဵဝ်ဢႃႈ မိူဝ်းတီႈၶူဝ်လမ်ၼႆႉ မၢၼ်ႈဢဝ်ၶိူင်ႈမိၼ်မႃးပၼ်ႇလဵပ်ႈၼႃႇ မႃးႁူၵ်းၵမ်းၶႃႈၼႃႇ မိၼ်ႁူၵ်းပွၵ်ႈ။ ၵူၺ်းၵႃႈ ႁဵတ်းသင်လႄႈ မၢၼ်ႈႁတ်းယိုဝ်းၶႃႈၼႆ ပေႃးမၢၼ်ႈယိုဝ်းပုပ်ႉၼႆ RCSS ၼႆႉမၼ်း ၼိုင်ႈ NCA မၼ်းယႃႉ၊ သွင် ၸဝ်ႈယွတ်ႈသိုၵ်းၼႆႉ မၼ်းလၢတ်ႈတႃႇသေႇဝႃႈ ႁဝ်းၼႆႉ ဢဝ်ၵၢၼ်မိူင်း ၼမ်းၼႃႈၵၢၼ်သိုၵ်း၊ ပေႃးၶဝ်ဢမ်ႇယိုဝ်းႁဝ်း ႁဝ်းဢမ်ႇယိုဝ်းၶဝ်၊ ႁဝ်းတေဢဝ်ၵၢၼ်မိူင်းၼႆႉ ဢုပ်ႇတီႈလဵဝ် ပိုၼ်ၽၢဝ်ႇပၼ်ၵူၼ်းတၢင်းၼွၵ်ႈမိူင်းၶဝ် ႁပ်ႉႁူႉၸွမ်းဝႃႈ ႁဝ်းတူင်ႉၼိုင်ၸိူင်ႉၼႆၸိူင်ႉၼႆ။ မိူဝ်ႈလဵဝ်ၼႆႉ ႁဝ်းၶႂ်ႈႁႂ်ႈ ႁဝ်းဢုပ်ႇၵူႈၽၢႆႇ၊ ၽၢႆႇၸၢဝ်းၶိူဝ်းၵေႃႈ ႁဝ်းဢုပ်ႇ၊ ၽၢႆႇသိုၵ်းမၢၼ်ႈ ႁဝ်းဢုပ်ႇ၊ ၼင်ႇႁိုဝ်မၼ်းတေလီၵၼ် တႃႇၵူၼ်းၼႂ်းမိူင်းႁူမ်ႈတုမ်ႁဝ်း ၼႃႇ။ ၸဝ်ႈသိုၵ်းၼႆႉ မၼ်းၸႂ်ႈလွၵ်းလၢႆးၼႆႉၶႃႈလူး။ တႄႇဝႃႈ မၢၼ်ႈၼႆႉ လွၵ်ႇၵူၺ်း မၼ်းပႆႇၵိုင်ႉၵၢင်ႉႁတ်းယိုဝ်း ၼႃႇ။ ပေႃးဝႃႈမၼ်းယိုဝ်း ၼႃႇ ယိုဝ်း SSPP ၵေႃႈလီ ယိုဝ်း RCSS ၵေႃႈလီ တိုၼ်းဢမ်ႇပဵၼ်ၽွၼ်းလီတႃႇသိုၵ်းမၢၼ်ႈ။ ယွၼ်ႉဝႃႈၼႆ SSPP ၵေႃႈ မီးဢဵၼ်ႁႅင်း ယဝ်ႉၵေႃႈ ၵွင်ႉၵၢႆႇဝႆႉတင်းသိုၵ်းၶၢင်၊ RCSS ၵေႃႈ မီးဢဵၼ်ႁႅင်း ၵွင်ႉၵၢႆႇဝႆႉတင်းယၢင်းၽိူၵ်ႇယၢင်းလႅင်။ ၵမ်းၼႆႉ ယၢင်းၽိူၵ်ႇယၢင်းလႅင်ၼႆႉ ႁဵတ်းၵေႃႉ PDF၊ ၶၢင်ႁဵတ်းၵေႃႉ PDF၊ ပွင်ႇဝႃႈ ၸၼ်ဢဝ် PDF ၶဝ်ႈမႃးၵမ်းသိုဝ်ႈၼႃႇ။ ပေႃးမၢင် SSPP ၵေႃႈ မိူၼ်တင်းဝႃႈ PDF ၵေႃႈ ၵဵဝ်ႇၶွင်ႈၸွမ်းမႃးၼႃႇ၊ ပေႃးမၢင် RCSS ၵေႃႈ PDF ၵေႃႈ ၸၢင်ႈၵဵဝ်ႇၶွင်ႈၸွမ်းမႃး။ ယွၼ်ႉပိူဝ်ႈၸိူင်ႉၼၼ် ဢၼ်မၢၼ်ႈမႆႈၸႂ်ၼႆႉ ၵူဝ် RCSS လႄႈ SSPP ၼႆႉ ပၼ်ပိုၼ်ႉတီႈယူႇ PDF။ မိူၼ်ၸိူင်ႉၼင်ႇၶႃႈဝႃႈ ဝဵင်းလိူၵ်ႈဝဵင်းလွၵ်ႈၸိူဝ်းၼႆႉ မၢၼ်ႈၼႆႉ ဢမ်ႇယူႇလႆႈ ပေႃး PDF ၶဝ်ႈမႃးလႆႈဢႃႈၼႃႇ။ မၢၼ်ႈမၼ်းတေဢမ်ႇပွႆႇဝႆႉ မိူၼ်ၸိူင်ႉ SSPP ၶဝ် ဝႃႈ SSPP ၶဝ် RCSS ၶဝ်ၼႆႉ ပေႃးမၢၼ်ႈတေၵႂႃႇတၢင်းၼႆႉၼႆၵေႃႈ မၢၼ်ႈၵေႃႈ ပွင်လႅင်းပၼ်ၵူၼ်းလူင် RCSS ႁေ ၵူၼ်းလူင် RCSS ၵေႃႈ သင်ႇလုၵ်ႈၼွင်ႉတပႄး ငိူင်ႉဢိတ်းဢွၼ်ႇ။ ပေႃးတေၵႂႃႇၼႂ်းၼႃႈတီႈ SSPP ၵေႃႈ သင်ႇမႃးတီႈ ယွၼ်းဢၶႂၢင်ႉမႃးတီႈ SSPP ႁေ ႁႂ်ႈငိူင်ႉပၼ်၊ SSPP ၵေႃႈ သင်ႇလုၵ်ႈၼွင်ႉတပႄး ငိူင်ႉပၼ်။ ပေႃးတေလတ်းၼႂ်းၼႃႈတီႈဝႃႉ သင်ႇႁႂ်ႈဝႃႉငိူင်ႉပၼ် လႆႈဢႃႈ။ ၵူၺ်းၵႃႈ ပေႃးၵႂႃႇၼႂ်း PDF ၼႆႉ ၶဝ်တတ်းၶၢတ်ႇပဵၼ်ၽူႈၶဵၼ်ၵၼ်ၵမ်းသိုဝ်ႈဢႃႈ ၶဝ်ဢမ်ႇငိူင်ႉၼႃႇ။ ပေႃးႁူႉဝႃႈ သိုၵ်းမၢၼ်ႈတေမႃးၼႆ ၶဝ်ပႂ်ႉတၢင်းထၢမ်တၢင်းဢႃႈ။ တႄႇဝႃႈ မၢၼ်ႈၼႆႉ မၼ်းၵူဝ်တူဝ်ၼႆႉ မၢၼ်ႈတေႃႇမၢၼ်ႈၵၼ်ၼႆႉ မၼ်းမိူၼ်ၸိူင်ႉၼင်ႇ ၵႆႇၵေႃႈႁၼ်တိၼ်ငူး ငူးၵေႃႈႁၼ်ၼူမ်းၵႆႇ မၼ်းႁူႉၼႅဝ်းတၢင်းၵၼ် မၼ်းႁူႉၵၢၼ်ယူႇၵိၼ်သၢင်ႈသဝ်းၵၼ်။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ သိုၵ်းမၢၼ်ႈၼႆႉ မၼ်းၵူဝ်ၼႆႉ ၵူဝ် PDF မၼ်းၵူဝ်ၸၢဝ်းၶိူဝ်း။ ယွၼ်ႉပိူဝ်ႈၸၢဝ်းၶိူဝ်းလၢႆလၢႆၶိူဝ်းၼႆႉ ပေႃးသူမၢင်ႁဝ်း ႁဝ်းၵေႃႈမၢင်ၵူၼ်းမိူင်းသူ ႁဝ်းလိုပ်ႈၵူၼ်းမိူင်းသူပၢႆႈ။ PDF ၶဝ်ၼႆႉ ၶဝ်ဢမ်ႇၸႂ်ႈၸိူင်ႉၼၼ်။ ပေႃးမႃးမၢင် PDF မၢင်ၵူၼ်းမိူင်း ပၼ်ႁႅင်း PDF ၵေႃႈ ပဵၼ်ၸၢဝ်းၶိူဝ်းမၢၼ်ႈမၼ်းၶိုၼ်းၵူၺ်း။ တႄႇဝႃႈ မၢၼ်ႈၼႆႉ တေမၢင်ၵႄႈတႄႉၵေႃႈ ဢဝ်ၵူၼ်းမိူင်းမၼ်းလူႉတၢႆတိၵ်းတိၵ်းၵူၺ်း၊ ဢဝ်ၶိူဝ်းမၼ်းႁၢႆတိၵ်းတိၵ်းၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းၸင်ႇလႆႈဝႃႈ ပွႆႇၸၢဝ်းၶိူဝ်းၼႆႉယူႇၵႂႃႇ၊ ဢဝ်ႁႂ်ႈ PDF ၼႆႉ ယူႇႁႂ်ႈလႆႈၵွၼ်ႇၼႃႇ။ မၼ်းယိူင်းဢၢၼ်းၶွင်သိုၵ်းမၢၼ်ႈၼႃႇ ႁႂ်ႈ PDF ၼႆႉ ယူႇႁႂ်ႈလႆႈၵွၼ်ႇ။ ၵူၺ်းၵႃႈ ပေႃးမႃးတူၺ်း PDF ၼႆႉ မိူဝ်ႈလဵဝ်ၼႆႉ ဢၼ်ထွႆၵႂႃႇၼႆႉ မၼ်းမီးပူႇၼႃႇၵႃးၸုမ်းလဵဝ်ဝႆႉ တီႈလိူဝ်ၼႆႉ တိုၵ်ႉတေႃႇသူႈတဵမ်တီႈၼေႃႈ၊ တိုၵ်ႉတေႃႇသူႈတဵမ်တီႈ။ မိူဝ်ႈလဵဝ်ၼႆႉ PDF ၶဝ်ၼႆႉ ၼႂ်းၶၢဝ်းတၢင်း 4 ပီမႃးယဝ်ႉၶႃႈၼေႃႈ။ PDF ၶဝ်ၼႆႉ ၵေႃႇတင်ႈတပ်ႉသိုၵ်းမႃး မွၵ်ႈ 4 ပီ 4 ပီပၢႆဢိတ်းဢွတ်း။ ၵမ်းၼႆႉ ၼႂ်းၶၢဝ်းတၢင်းၼၼ်ႉၼႆႉ PDF ၶဝ်ၼႆႉ မိူဝ်ႈတၢင်းၼႆႉ ၶဝ်ဢမ်ႇမီးသင်ၶႃႈလူးၼေႃႈ၊ ၶဝ်ၼႆႉဢမ်ႇမီးသင်။ ၸၼ်ႉဢဝ်လႆႈၵွင်ႈယၢမ်းၵေႃႈ ဢဝ်ၵွင်ႈယၢမ်း၊ ဢဝ်လႆႈၵွင်ႈပွတ်းၵေႃႈ ဢဝ်ၵွင်ႈပွတ်း၊ ဢမ်ႇမီးၵွင်ႈပွတ်း ဢမ်ႇမီးၵွင်ႈယၢမ်းၵေႃႈ ဢဝ်ၼမ်ႉမၼ်း သႂ်ႇၼႂ်းဝူၵ်ႇ တႃႇပလႅင်း ႁႂ်ႈထိုမ်ႈသႂ်ႇ ၾႆးၸုတ်ႇမႃးၼႃႇၶႃႈၼေႃႈ။ PDF ၶဝ်ၼႆႉ တေႃႇသူႈၵူႈမဵဝ်း သိုဝ်ႉၶူဝ်းသိုဝ်ႉ ၶဝ်ဢမ်ႇမီးငိုၼ်းသိုဝ်ႉသႂ်ႇ သႂ်ႇၵူၼ်ႈၵလၢတ်ႈၼႆႉ မၢင်ၵေႃႉၵေႃႈၼေႃႈ မၢင်ၵေႃႉၵေႃႈ သႂ်ႇၽႃႈတူင်ႇၼႆႉ ၶႅပ်းတိၼ်ပွတ်ႇၽူႈၼႆႉ သႂ်ႇဢဝ်ၶဝ် မိူၼ်ၼၼ်ၵၼ်လူး။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ သိုဝ်ႉၶူဝ်းၶဝ် လိူမ်ႈယၢတ်ႇယၢတ်ႇမူတ်းယဝ်ႉ PDF ၼႆႉ သိုဝ်ႉၶူဝ်းဝႃႈ မၢၵ်ႇႁူဝ်ၵၼ်ႇၼွၵ်ႉၶဝ်ၼႃႇ မၢၵ်ႇႁူဝ်ႁႄႉၵင်ႈၸၢၵ်ႇမၢၵ်ႇၼၼ်ႉၼႃႇ ၶဝ်မီးယဝ်ႉ ယွၼ်ႉဝႃႈၼႆ ဢၼ်ပဵၼ်ၽၢႆႇ NUG ၼႆႉ မီးပုၼ်ႈၽွၼ်းႁႃငိုၼ်း ယဝ်ႉၵေႃႈ ၽၢႆႇတိတ်းတေႃႇၼွၵ်ႈမိူင်းၶဝ် ၵေႃႈၼႆ ၵူၼ်းၼွၵ်ႈမိူင်း ၸိူဝ်းဢၼ်ၵႂႃႇႁဵတ်းၵၢၼ် မိူၼ်ၸိူင်ႉၼင်ႇ ၼႂ်းမိူင်းထႆးၼႆႉၵေႃႈ မီးၼမ်ၶႃႈ ဢၼ်ၸွႆႈၽၢႆႇ PDF ၶႃႈၼေႃႈ၊ ဢၼ်ၶဝ်ယူႇတၢင်းမႁႃႇၸႆးၶဝ် ယူႇတၢင်းပၢင်ပွၼ်းၶဝ် မၢၼ်ႈၶဝ် ၶဝ်ၸူႉၵၼ်ၼႆႉ ၶဝ်လႆႈၸွႆႈၵူႈလိူၼ်ၼႃႇ ၼႃႇ၊ 1 လိူၼ်ၼႆႉ 200 ၼႆႉ 300 ၼႆႉ ၶဝ်လႆႈၸွႆႈၵူႈလိူၼ်ၼႃႇ၊ ၸွႆႈပၼ်ၸုမ်း PDF ၶဝ်ၼၼ်ႉၶႃႈၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ၸုမ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်းတႆးႁဝ်းၼႆႉလႃႈ မၼ်းၸွႆႈလႆႈၵူႈလိူၼ်ၶႃႈလူး ၼႃႇ။ ယွၼ်ႉဝႃႈၼႆ တႆးႁဝ်းပဵၼ်ၼမ်ႉၼိုင်ႈသဵင်လဵဝ်ၵေႃႈ လွင်ႈၼိုင်ႈဢေႃႈၼေႃႈ၊ ၸွႆႈတၢင်းၼႆႉၵေႃႈ ဢမ်ႇလီၸႂ်တၢင်းပုၼ်ႉ၊ ၸွႆႈတၢင်းပုၼ်ႉၵေႃႈ ဢမ်ႇလီၸႂ်တၢင်းၼႆႉ။ ၵဝ်ၵေႃႈဢမ်ႇၸွႆႈ မႂ်းၵေႃႈဢမ်ႇၸွႆႈ၊ ဢၼ်ၸွႆႈၵေႃႈ မီးဢိတ်းလဵဝ်ၼႃႇ။ မႃးမႃႉ ပႃၵႃႇပွင်ဢႃႈ ပႃလုပ်ႇၵႆႇဝႃႈ ႁဵတ်းၼႆၵၼ်ၼႃႇၼေႃႈ၊ ၶူင်းၵႆႇၼၼ်ႉၼႃႇ၊ လုပ်ႇၵႆႇဝႃႈ ပႃထူဝႃႈ ႁဵတ်းၼႆၵၼ်ၼႃႇ မၼ်း မႃးမႃႉ ပႃၵႃႇပွင် မၼ်းပေႃးတဵမ်ထူၼ်ႈၸိူင်ႉၼၼ်ၼႃႇ။ မိူၼ်ၸိူင်ႉ PDF ၶဝ်ၼႆႉ ၵူၼ်း PDF ၶဝ် ၶဝ်ၸွႆႈၼႆႉ ၶဝ်ၸွႆႈႁင်း ၶိူင်ႈလၢၵ်ႈၼၢၵ်ႈ ၶဝ်ႈၼႆႉ ၶဝ်ဢဝ်တီႈလႂ်ၵေႃႈလႆႈ ပေႃးမီးၵွင်ႈၼႃႇ ၶဝ်ဝႃႈၸိူင်ႉၼၼ်။ ၵမ်းၼႆႉ ဢၼ်ပဵၼ်ၽၢႆႇတႆးႁဝ်းၼႆႉ ႁဝ်းဢမ်ႇၸၢင်ႈႁဵတ်းၶႃႈလူး၊ ပေႃးၵဵဝ်ႇၵပ်းလွင်ႈၵွင်ႈမႃးၼႆ မႆႈၸႂ်ပႆထၢၼ်ႇတၢင်းဢႃႈၼႃႇ။ တေၵႂႃႇ တေၸွႆႈတီႈလႂ် ဢမ်ႇဝႆႉၸႂ်ၼႃႇၶႃႈၼေႃႈ။ ပေႃးၵႂႃႇၸွႆႈတီႈၼႆႈပုပ်ႉ ၵေႃႉၼၼ်ႉၵေႃႈ ႁၢႆလၢႆယဝ်ႉမႃးၼႃႇ။ မိူဝ်ႈၸၢင်ႈမၢၼ်ႈၸႂ်ႉထွႆ မၼ်းၵေႃႈဢမ်ႇထွႆ ၸႂ်ႈၶႃႈၼႃႇ။ ပေႃးဢမ်ႇထွႆ မၢၼ်ႈဢဝ်ၶိူင်ႈမိၼ်မႃးလဵပ်ႈ ၵမ်းလႄႈ SSPP ၵေႃႈထွႆဢႃႈၼႃႇ။ ပေႃး SSPP ထွႆပုပ်ႉၼႆၵေႃႈ ၶိုၼ်းလိၼ်ၶိုၼ်းၼေႃႈ။ မၼ်းၵေႃႈမိူၼ်ၼၼ်ၼႆ။ ပေႃးဝႃႈမႃးၸႂ်ႉ RCSS ထွႆၼႆ ပေႃး RCSS ထွႆပၼ်ဢၼ်တၢၼ်ႇၼႆၵေႃႈ တေၶိုၼ်းလိၼ်ၶိုၼ်းၼႃႇ ယွၼ်ႉဝႃႈ မၼ်းပႆႇၶႂ်ႈ ဢၼ်ၶႂ်ႈမၢင်ႇတႄႉ မၼ်းၶႂ်ႈမၢင်ႇဢေႃႈ။ ၵူၺ်းၵႃႈ ပေႃးမၢင်ႇယဝ်ႉသမ်ႉ ဢမ်ႇယဝ်ႉလႆႈ ၶႃႈယင်းပွတ်း ယွၼ်ႉဝႃႈ SSPP ၵေႃႈမီးႁူဝ်မိုၼ်ႇမၼ်း RCSS ၵေႃႈမီးႁူဝ်မိုၼ်ႇမၼ်းဢႃႈ ႁႅင်းသိုၵ်း။ လိူဝ်ၼၼ်ႉၵေႃႈ ၵမ်းၼႆႉ မီးဝႆႉဢူၺ်းလီ ႁင်းၽၢႆႇမၼ်းၼႃႇ။ PDF တေလၼ်ႇၶဝ်ႈမႃး ၼႂ်းၵႄႈၼႂ်းၵၢင် ၼႂ်းပၢင်တိုၵ်းၼႆႉ။ မိူဝ်ႈလဵဝ်ၼႆႉ ၸၢဝ်းၶိူဝ်း PDF ၸုမ်း PDF ၶဝ်ၼႆႉ ဢမ်ႇဝႃႈယၶႅင်ႇ ဢမ်ႇဝႃႈၶၢင် ဢမ်ႇဝႃႈယၢင်း ဢမ်ႇဝႃႈၶျၢင်း ၶဝ်ၶႂ်ႈႁႂ်ႈတႆးႁဝ်းၵူႈၸုမ်းၸုမ်းၼႆႉ လုၵ်ႉၶိုၼ်ႈတိုၵ်း။ ၵူၺ်းၵႃႈ တႆးႁဝ်းပႆႇလုၵ်ႉ။ ယွၼ်ႉပိူဝ်ႈသင်လႄႈ တႆးဢမ်ႇၸၢင်ႈလုၵ်ႉလႃႇၼႆ ယွၼ်ႉပိူဝ်ႈတႆးဢမ်ႇမီးၸုမ်းလဵဝ် ဢမ်ႇပဵၼ်ဢၼ်လဵဝ် ဢမ်ႇၸၢင်ႈလုၵ်ႉ။ ပေႃးလုၵ်ႉပုပ်ႉ မၢၼ်ႈမၢင်ႇတၢင်းၵၢင်ႁၢဝ် ၸုမ်းယိပ်းၵွင်ႈၸၢဝ်းၶိူဝ်းၼႂ်းမိူင်းႁဝ်း ယိုတ်းဢဝ်ၼႃႈလိၼ် ၵွႆၵၼ်ၼႃႇ ၼႃႇ။ ပေႃးဝႃႈတပ်ႉသိုၵ်းႁဝ်းပဵၼ်ၸုမ်းလဵဝ်ၼႆတႄႉ တၢင်ႇၸၢဝ်းၶိူဝ်းၵေႃႈ တေဢမ်ႇႁတ်းမႃးတိုၵ်းတႆးၵမ်းသိုဝ်ႈ ၼႃႇ။ ပေႃးၶဝ်မႃးတိုၵ်းတႆးၼႆ တႆးတေႁူမ်ႈဢဝ်တၢင်ႇမူႇတၢင်ႇၸုမ်းမႃးမၢင်ႇၶဝ် ၶဝ်တေလႅဝ်ဢႃႈ ၶိူဝ်းၶဝ်ၼၼ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶဝ်တေၵူဝ်။ မိူဝ်ႈလဵဝ်ၼႆႉ ၽႂ်ဢမ်ႇၵူဝ်တႆး ဢမ်ႇမီးၽႂ်ၵူဝ်တႆးၼႆ ယွၼ်ႉပိူဝ်ႈသင်ၶႃႈ။ ဢၼ်မၼ်းၵူဝ်တႆးၼႆႉ ၵူဝ်လဵဝ်ၵူၺ်း၊ ၵူဝ်တႆးမီးတပ်ႉသိုၵ်းလုၵ်ႈလဵဝ်ၵူၺ်း။ ပေႃးတႆးမီးတပ်ႉသိုၵ်းလုၵ်ႈလဵဝ်ၼႆ ၼႃႈတီႈတႆးမၼ်းၵႂၢင်ႈ ၶွၼ်ႇတႆးလႆႈၼမ်၊ ၼႃႈတီႈတႆးမၼ်းၵႂၢင်ႈ သိုၵ်းတႆးလႆႈၼမ်၊ ၼႃႈတီႈတႆးမၼ်းၵႂၢင်ႈ ၸၢဝ်းၶိူဝ်းတႆးႁဝ်းၶႃႈမၼ်းၼမ်၊ ယူႇတၢင်ႇဝၢၼ်ႈတၢင်ႇမိူင်း တေၸွႆႈထႅမ်ပၼ်တပ်ႉသိုၵ်းၶဝ်ၼႆ မၼ်းတေၵႅၼ်ႇၶႅင်မႃးၵမ်းလဵဝ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပိူၼ်ႈၶႂ်ႈပၼ်ႁႂ်ႈတႆးႁဝ်းၽွမ်ႉၵၼ်လႆႈလႃးလႃး ၼႃႇ။ ၵမ်းၼႆႉ တႆးႁဝ်းၵေႃႈသမ်ႉ ႁဵတ်းၸွမ်းၼင်ႇဢၼ်ပိူၼ်ႈၶႂ်ႈပဵၼ် ၼႃႇ သိုၵ်းတႆးႁဝ်းၶႃႈ။ ၸင်ႇလႆႈဝႃႈ ဝၼ်းမိူဝ်ႈၼႆႉၼႆႉ မၢၼ်ႈလွၵ်ႇလဵၼ်ႈဢဝ်ၼၼ်ႉၶႃႈၼေႃႈ။ RCSS တေၵႂႃႇၼႆႉ မၢၼ်ႈဢဝ်ၶိူင်ႈမိၼ် ဢဝ်မိၼ်လဵပ်ႈပၼ်ႇၼႆၼေႃႈ၊ ၵေႃႈ SSPP တေၵႂႃႇၼႆႉၵေႃႈ မၢၼ်ႈၵေႃႈ ၶိူင်ႈမိၼ်လဵပ်ႈပၼ်ႇ လဵပ်ႈပၼ်ႇၼႆ။ သမ်ႉၵူဝ်ၺႃးမၢၼ်ႈယိုဝ်းဢဝ်လူး သမ်ႉၵႃႈလႆႈၵူဝ်ဢဝ်ၶႃႈ ၵမ်းၼႆႉ ၵႃႈလႆႈထွႆဢႃႈၼႃႇ၊ မၢင်ပိုၼ်ႉတီႈၵေႃႈလႆႈထွႆ။ ပေႃးၵႂႃႇတိုၵ်းၵေႃႈ ႁူမ်ႈပေႉၶႃႈၼႃႇ၊ ပေႃးမၼ်းပဵၼ်ဢၼ်လဵဝ်ၵၼ်လူး၊ ပေႃး SSPP ၵႂႃႇတိုၵ်း မၢၼ်ႈၵေႃႈတေထုပ်ႉ SSPP၊ RCSS တေမီးႁႅင်းမႃး၊ SSPP ၵေႃႈမႆႈၸႂ် ၵေႃႈ ၵူဝ် RCSS မီးႁႅင်းမႃး မၼ်းၵေႃႈဢမ်ႇတိုၵ်းမၢၼ်ႈ ၵေႃႈယွမ်းၶျေႃႉပၼ်မၢၼ်ႈၼႄ ယွၼ်ႇယၢၼ်းပၼ်မၢၼ်ႈၼႄ ႁႂ်ႈမၢၼ်ႈၵေႃႈၼွၼ်း ပေႃးၶႂ်ႈၵွၼ်ႇၼွၼ်းၵွမ်လုၵ်ႈၵွမ်မေးမၼ်းဢေႃႈ ၵတ်းၵတ်းယဵၼ်ယဵၼ်ဢေႃႈၼေႃႈ။ ၵမ်းၼႆႉ RCSS ၵေႃႈမိူၼ်ၵၼ်ၼႃႇ၊ ပေႃး RCSS တိုၵ်းမၢၼ်ႈပုပ်ႉ SSPP ၶဝ် UWSA ၶဝ် တၢင်ႇၸၢဝ်းၶိူဝ်း လၢႆလၢႆၶိူဝ်း ၶႂၢၵ်ႈဢဝ်ၼႃႈလိၼ် RCSS၊ RCSS ၵေႃႈသမ်ႉမႆႈၸႂ်တူဝ်ၼႆႉ ဢမ်ႇၸၢင်ႈၵႂႃႇတိုၵ်းမၢၼ်ႈၼေႃႈ၊ SSPP ၵေႃႈဢမ်ႇၸၢင်ႈၵႂႃႇတိုၵ်းမၢၼ်ႈ၊ RCSS ဢမ်ႇၸၢင်ႈၵႂႃႇတိုၵ်းမၢၼ်ႈၼႃႇ။ ၵႃႈလႆႈပႂ်ႉတူၺ်းငဝ်းလၢႆးမၼ်းၼႆႉ မိူဝ်ႈလႂ်ပိူၼ်ႈတေဢူၼ်ႈဢွၼ်ႇၼႄႇ၊ မိူဝ်ႈလႂ်ပိူၼ်ႈတေဢူၼ်ႈဢွၼ်ႇၼႄႇ၊ ပႂ်ႉတူၺ်းငဝ်းလၢႆးၼႃႇ ပႂ်ႉတူၺ်းၶဝ်မၢင်ႇၵၼ်ၵွၼ်ႇၼႄႇ။ ႁဵတ်းၼႆပႅတ်ႈၵႂႃႇၼႃႇ။ ပေႃးပဵၼ်ၸိူင်ႉၼၼ်ၼႃႇ ၵမ်းၼႆႉမႃးၼႆႉ တေႁဵတ်းၼႆ တေပေႉႁႃႉ မၼ်းပဵၼ်လႆႈၶႃႈလႄႈၼေႃႈ။ မၼ်းပဵၼ်လႆႈ တႃႇတေႁဵတ်းဝႃႈ ႁဵတ်းၼႆ တူၺ်းငဝ်းလၢႆးမၼ်းႁေ တေပေႉၵႂႃႇၼႃႇ။ မိူင်းလႂ်သေဢမ်ႇဝႃႈ ပေႃးဝႃႈမၼ်းၸုၵ်းယူႇၽၢႆႇလႂ် ယူႇၵိုင်ႇၵၢင်မၼ်းၼႆ ၵမ်းလိုၼ်းၺႃးၵိၼ်ၼမ်ႁႂ်ႈပိူၼ်ႈလီလီဢႃႈၼႃႇ။ မိူၼ်ၸိူင်ႉတႆးႁဵတ်းၼႆ မိူဝ်ႈလဵဝ်ၼႆႉ ယူႇၵိုင်ႇၵၢင်ၼၼ်ႉၼႃႇ။ ၽၢႆႇၸၢဝ်းၶိူဝ်းၵေႃႈ ႁဵတ်းၵေႃႉဝႆႉ တေႃႇတေႃႇတၼ်းတၼ်း၊ ၽၢႆႇသိုၵ်းမၢၼ်ႈမႃးၵေႃႈ ႁဵတ်းၵေႃႉဝႆႉ တေႃႇတေႃႇတၼ်းတၼ်း၊ PDF ၶဝ်ၵေႃႈ ႁဵတ်းၵေႃႉဝႆႉ တေႃႇတေႃႇတၼ်းတၼ်း။ ယူႇၵိုင်ႇၵၢင်ၼၼ်ႉၼႃႇ။ ၵူၺ်းၵႃႈ သင်ဝႃႈ ဝၼ်းလႂ်ဝၼ်းၼိုင်ႈၼႆ သိုၵ်းမၢၼ်ႈပဵၼ်ၽၢႆႇပေႉၵႂႃႇၼႆ သိုၵ်းမၢၼ်ႈၵေႃႈ တေဢမ်ႇဝႆႉၶႃႈၼႃႇ။ သင်ဝႃႈ PDF ၶဝ်ပဵၼ်ၽၢႆႇပေႉၵႂႃႇၼႆၵေႃႈ PDF ၵေႃႈ တေဢမ်ႇဝႆႉၶႃႈ။ ယွၼ်ႉဝႃႈ ဢၼ်ယူႇၵိုင်ႇၵၢင်ၼႆႉ မၼ်းသိုဝ်ႈလွတ်ႈၼႃႇ၊ မၼ်းမိူၼ်မၼ်းပဵၼ်လွၵ်းလၢႆး ပဝ်ႇပဝ်ႇသူတ်းသူတ်း ၼႂ်းၸၼ်ၶၢဝ်းယၢမ်းၵူၺ်း။ ႁဝ်းၶႃႈယူႇလဵဝ်တႅၵ်ႈမၼ်းၼႃႇ မိူၼ်တင်း ၵမ်ႇပူးၶျႃး လၢဝ်း ယူႇၵိုင်ႇၵၢင်မၼ်း၊ ၶွမ်ႇမိဝ်ႇၼိတ်ႉၵေႃႈ ဢမ်ႇယူႇတႄႉတႄႉ၊ ၽၢႆႇတႃဝၼ်းတူၵ်းၶဝ်ၵေႃႈ ဢမ်ႇယူႇတႄႉတႄႉ။ ၵမ်းလိုၼ်းသုတ်းမႃး ပဵၼ်ပိုၼ်ႉတီႈပၢင်တိုၵ်းၶႃႈ ၼႂ်းမိူင်းၶႃႈၼႃႇ၊ မိူင်းလၢဝ်း ဢၢႆႈၵမ်ႇပူးၶျႃးၼႆႉၶႃႈၼႃႇ။ ၵမ်းၼႆႉ ပေႃးႁဵတ်းၼၼ်ၼႆ ဝႅတ်ႉၼၢမ်းပေႉမႃးၼႆ ယိုတ်းပႃးၶႃၵမ်းၼႆႉၼႃႇ။ ပေႃးဢမေႇရိၵၢၼ်ႇပေႉမႃးၵေႃႈ ယိုတ်းပႃးၶႃၵမ်းၼႆႉ၊ ပွႆႇဝႆႉလၢႆလၢႆ ၸႂ်ႈႁႃႉ။ ဢမ်ႇဝႆႉၸႂ်ၶႃႈၼႃႇ၊ ဢမ်ႇႁူႉၶႃႈတေၵျွၵ်ႉၵႂႃႇယူႇၽႂ်လႄႈ။ ၵမ်းလိုၼ်းသုတ်းမႃးၼႆႉ မိူင်းလၢဝ်းလႄႈ မိူင်းၵမ်ႇပူးၶျႃးၼႆႉ ၺႃးပၢင်တိုၵ်းၼမ်လိူဝ်ပိူၼ်ႈ။ တေႃႇထိုင်ဝၼ်းမိူဝ်ႈၼႆႉ မၢၵ်ႇၶဝ်ၼႆႉ ဢၼ်ဢမေႇရိၵၢၼ်ႇၶဝ် ဝႅတ်ႉၼၢမ်းၶဝ် မႃးမၢင်ႇၵၼ် တေႃႇထိုင်ဝၼ်းမိူဝ်ႈၼႆႉ ၵဵပ်းယင်းပႆႇယဝ်ႉၶႃႈ။ မိူင်းလၢဝ်း မိူင်းၵမ်ႇပူးၶျႃး မၢၵ်ႇၶဝ် တူၵ်းယူႇၼႂ်းလိၼ် ၼႂ်းႁႆႈၼႂ်းသူၼ်ၶဝ်ၼၼ်ႉ ပႆႇၵဵပ်းယဝ်ႉသဵင်ႈၶႃႈ။ ပူၼ်ႉမႃးလၢႆသိပ်းပီဢႃႈ။ မၼ်းၵေႃႈမိူၼ်ၼၼ်ၼႃႇ မိူၼ်ၸိူင်ႉ RCSS SSPP ၼႆႉ ပေႃးၶႃႈဢမ်ႇပဵၼ်ဢၼ်လဵဝ်ၼႆႉ ပေႃးၶႃႈဢမ်ႇပဵၼ်ဢၼ်လဵဝ် ၶႃႈဢမ်ႇၸၢင်ႈၸုၵ်းယူႇၽၢႆႇလႂ်တႄႉတႄႉၶႃႈလူးၼႃႇ။ ပေႃးလႆႈၸုၵ်းယူႇၽၢႆႇ PDF မၢၼ်ႈၵေႃႈတေႁူတ်ႇပႅတ်ႈၸုမ်းၼၼ်ႉၼႃႇ။ ပေႃး SSPP ၸုၵ်းယူႇၽၢႆႇ PDF ၵေႃႈ မၢၼ်ႈၵေႃႈတေမႃး SSPP ၼႃႇ။ ပေႃး RCSS ၸုၵ်းယူႇၽၢႆႇ SSPP ၵေႃႈ ပေႃး RCSS ၸုၵ်းယူႇၽၢႆႇ PDF ၵေႃႈ မၢၼ်ႈၵေႃႈတေမၢင်ႇ RCSS။ ပေႃးၸုၵ်းယူႇၽၢႆႇသိုၵ်းမၢၼ်ႈ PDF တေမၢင်ႇၵမ်းၼႆႉ။ ၵမ်းၼႆႉ ပိူၼ်ႈမၢင်ႇ ထၢမ်ဝႃႈ ပေႉဝႃႈၼၼ် ပေႉယွၼ်ႉဝႃႈ မၼ်းပဵၼ်သွင်ၵိူင်းၼႃႇ။ ပေႃးပိူၼ်ႈမၢင်ႇၼွင်ႉၵေႃႈ ပီႈတူၺ်း၊ ပိူၼ်ႈမၢင်ႇပီႈၵေႃႈ ၼွင်ႉပႂ်ႉတူၺ်းၵၼ်ၼႃႇ မိူဝ်ႈလဵဝ်ၼႃႇ။ မိူၼ်ၸိူင်ႉၼၼ်။ ၵမ်းၼႆႉ ပေႃးတႆးၵေႃႈ သမ်ႉႁဵတ်းၼၼ်ၼႃႇ၊ တႆးၵေႃႈ ၵႃႈႁဵတ်းၼၼ်ၼႃႇၼေႃႈ၊ ဝႃႈၶွင်တပ်ႉသိုၵ်းၶဝ်ၵေႃႈ ႁဵတ်းၼၼ်ဝႆႉၼႃႇ။ ၵမ်းၼႆႉ ၵူၼ်းၶိူဝ်းတႆးၵေႃႈ ၵႃႈႁဵတ်းၼၼ်ၼႃႇ။ တေၵႂႃႇၸွႆႈၶူဝ်းလၢႆးၵေႃႈ ၵဝ်သမ်ႉယူႇၼႂ်းၼႃႈတီႈၶူဝ်းၶဵဝ် ဢမ်ႇၸၢင်ႈၵႂႃႇၸွႆႈ ၵူဝ်ယူႇယၢပ်ႇ။ တေၵႂႃႇၸွႆႈၶူဝ်းၶဵဝ် ၵဝ်သမ်ႉယူႇၼႂ်းၼႃႈတီႈၶူဝ်းလၢႆးၵေႃႈ ဢမ်ႇၸၢင်ႈၵႂႃႇ။ ၵမ်းလိုၼ်းသုတ်းမႃး ဢမ်ႇၸွႆႈဢႃႈ တပ်ႉသိုၵ်းၶဝ်ၼၼ်ႉ ဢဝ်ၵၼ်ဝႃႈ ပႃးၵၼ်ပဵၼ်ၼႆၼေႃႈ၊ ဢဝ်ၶဝ်ဝႃႈၵၼ်လႃႈ၊ ၶဝ်ၶႂ်ႈၵဵပ်းၵိၼ်ၶွၼ်ႇၵေႃႈ ၶဝ်ၵဵပ်းလႆႈတၢၼ်ႇၼိုင်ႈၵွၼ်ႇၼႃႇ၊ ၶဝ်ၶႂ်ႈလႆႈၵဵပ်းသိုၵ်းၵေႃႈ ၵဵပ်းလႆႈတၢၼ်ႇၼိုင်ႈတၢၼ်ႇၼၼ်ႉၼႃႇ၊ ဢၼ်လႆႈလွတ်ႈၵေႃႈ လွတ်ႈဝႆႉၵွၼ်ႇၼႃႇ၊ ဢၼ်ၵႂႃႇယူႇတၢင်ႇဝၢၼ်ႈတၢင်ႇမိူင်းၼႆႉၵေႃႈ ၵဵပ်းငိုၼ်းသႂ်ႇထူင်ဝႆႉၵွၼ်ႇၼႃႇ။ ႁဵတ်းၼႆပႅတ်ႈ ႁႂ်ႈဢမ်ႇၸွႆႈႁဝ်းၶႃႈၵမ်းၼႆႉၼႃႇ။ မိူဝ်ႈၵူႈပွၵ်ႈၼႆႉ မိူဝ်ႈတႆးႁဝ်းပႆႇတိုၵ်းၵၼ်ၼႆႉ သူၸဝ်ႈတူၺ်းၶႃႈ၊ ဢၼ်ယူႇတၢင်းဢမေႇရိၵၢၼ်ႇဝႃႈ ယူႇတၢင်းဢင်းၵိတ်ႉဝႃႈ ဢေႃးသထရေးလီးယႃးဝႃႈ ၵျႃႇပၢၼ်ႇဝႃႈ ၵဝ်းလီတႂ်ႈဝႃႈ ၼၼ်ႉၸိူင်ႉၼႆ ဢၼ်တႆးၵေႃႈ ယူႇတီႈၵူႈတီႈတီႈၼႆႉ ဢွၼ်ၵၼ်ၸွႆႈငိုၼ်း မိူဝ်းတီႈတပ်ႉသိုၵ်းၶဝ် ဢမ်ႇၸႂ်ႈၶႃႈၼႆ မိူဝ်ႈၼၼ်ႉ မိူဝ်ႈပႆႇၽိတ်းၵၼ်ၼႃႇ။ ပေႃးၽိတ်းၵၼ်ပုပ်ႉၼၼ်ႉၼႃႇ ဢမ်ႇမီးၽႂ်ၶႂ်ႈၸွႆႈဢႃႈ။ ၸွႆႈဢမ်ႇၸွႆႈၵေႃႈ ငိုၼ်းသုမ်းလၢႆၵေႃႈ ပိူဝ်ႈတႃႇႁဝ်းဝႆႉလဵင်ႉတူဝ်သၢႆၸႂ်ႁဝ်း ဝႆႉလဵင်ႉလုၵ်ႈလၢၼ်ၼၢင်းမေးႁဝ်းလႃႈ ပူၵ်းပွင်ၸၢတ်ႈပၢၼ်ႁဝ်းဝႆႉလႃႈၼႆ ပဵၼ်ၸိူင်ႉၼၼ်ပႅတ်ႈ။ ဢၼ်ၼၼ်ႉၼႃႇ ႁဝ်းသုမ်းတင်းၼမ်တင်းလၢႆၶႃႈၼႃႇ။ ၵေႃႈၼႆ ၸူးဢဝ်ၵူၼ်းၼႂ်းမိူင်းတႆးႁဝ်းၶႃႈၼႆႉ မၼ်းပိုၵ်းၵိၼ်းၼႃႇၼႃႇ။ ဢၼ်ၸွႆႈႁႅင်းၼႃႇၼႃႇၼႆႉ ပဵၼ်ၵူၼ်းယူႇၼႂ်းမိူင်းၶႃႈ။ ၵူၼ်းယူႇၼႂ်းမိူင်းၼႆႉ ဢမ်ႇၶႂ်ႈၸွႆႈၵေႃႈ လႆႈၸွႆႈၵေႃႈလူး။ လုၵ်ႈယႂ်ႇမႃးၵေႃႈ ႁဵတ်းသိုၵ်းႁႃႉ။